မႂ်ႇသုင်ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉမီးၵႂၢမ်းမႃးၽၢၵ်ႇတွၼ်ႈဢိတ်းၼိုင်ႈၶႃႈ။ ပေႃးၵဵပ်းၵေႃႈယိၼ်းထွမ်ႇၵႂႃႇ ပေႃးဢမ်ႇၵဵပ်းၵေႃႈပူၼ်ႉၵႂႃႇၶႃႈၼႃႈ။ ပေႃးဝႃႈၵူၼ်းႁဝ်းၼိုင်ႈဢၼ်ၼိုင်ႈဢၼ်ၼႆႉၼႆ မၢင်ပွၵ်ႈမႃး ႁဝ်းႁဵတ်းၼႆ မၼ်းထုၵ်ႇၸႂ်မႅၼ်ႈၸႂ်ပိူၼ်ႈ ပိူၼ်ႈယွင်ႈႁဝ်း ပေႃးထိုင်ၽႃႉထိုင်မွၵ်ႇၵေႃႈမၼ်းမီး။ ပေႃးပဵၼ်ၸိူင်ႉၼၼ်ၵေႃႈၼႆ ယႃႇပေႁႅင်းၸူမ်းလူၼ်ႉႁေ လိုမ်းႁၢင်ႈလိုမ်းတူဝ်ၶႃႈ။ မၢင်ပွၵ်ႈၵေႃႈ ၽဝဢွၼ်ႇႁဝ်းၼႆႉၼႆ ႁဝ်းႁဵတ်းယူႇၵေႃႈၼႆ ပိူၼ်ႈၵူဝ်ႁဝ်းၶိုၼ်ႈယႂ်ႇလႄႈ ပိူၼ်ႈတဵၵ်းတဵင်ႁဝ်းၵေႃႈ ပေႃးၸူမ်ၶဝ်ႈၼင်လိၼ်မိူင်းၵႂႃႇ ႁဝ်းလႆႈႁူႉၸိူင်ႉၼၼ်ၵေႃႈ ယႃႇပေႁႅင်းမွင်ၸႂ်ၶီၸႂ်ၸွမ်းၶႃႈၼေႃႈ။ ပေႃးဝႃႈၵူၼ်းႁဝ်းဢၼ်ဝႃႈၼႆႉ မၼ်းမီးၵူႈမဵဝ်းၶႃႈ။ သမ်ႉထႅင်ႈမၢင်ပွၵ်ႈၼႆႉ ပိူၼ်ႈႁၵ်ႉႁဝ်းၼႆႉ ၼႆႉ သမ်ႉပေႃးဢုမ်ႈဢွပ်ႇသႂ်ႇဢူၵ်းၵူၺ်းယူႇၵေႃႈၼႆ ယႃႇပေၼႅတ်ႈၸူမ်းႁၢၼ်ႉၸႂ်ၶႃႈ။ မၢင်ပွၵ်ႈၵေႃႈၼႆ ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈၽႃႈဝၢင်းႁဝ်းၵႂႃႇၵေႃႈမီး ၼႆၵေႃႈ ၸိူင်ႉၼၼ်ၵေႃႈၼႆ ယႃႇပေႁႅင်းၶူမ်ၶေႃးႁေ သမ်ႉပေႃးဢဝ်ၽဝတူဝ်ၸဝ်ႈၵဝ်ႇသုမ်းၶႃႈ။ ၵွပ်ႈသင်ၼႆ ၵူၼ်းႁဝ်းၼႆႉၼႆ မၼ်းဢမ်ႇၶႅမ်ႉလႅပ်ႈတႃႇသေႇ မၼ်းဢမ်ႇတူၵ်းသုမ်းတႃႇသေႇ မၼ်းဢမ်ႇၶိုၼ်ႈယႂ်ႇတႃႇသေႇ မၼ်းဢမ်ႇတူၵ်းတႅမ်ႇတႃႇသေႇၶႃႈ။ ၵွပ်ႈၼၼ် ဢီႈသင်ၵေႃႈ မၼ်းဢမ်ႇမၼ်ႈဢမ်ႇၵိုမ်းၼႆၶႃႈဢေႃႈ။ ဢၼ်ႁဝ်းၶမ်ဢုင်ယူႇၼႆၵေႃႈ ပေႃးဝႃႈႁဝ်းၸူမ်ၸိၵ်းယူႇၼႂ်းဢုင်ၼႆၵေႃႈ ပိူၼ်ႈလႆႈမီးလွင်ႈၶေႃးၶူမ်ၵူၺ်း ဢၼ်တိုတ်ႉႁဝ်းဢွၵ်ႇၼႂ်းဢုင်ၼၼ်ႉ မၼ်းတေဢေႇၼႆၶႃႈဢေႃႈ။ ပေႃးဝႃႈႁဝ်းလူႉလႅဝ်သုမ်းၵႂႃႇ ၼႆၵေႃႈ ပိူၼ်ႈတေဝႃႈၶေႃးၶူမ်ၸွမ်းႁႂ်ႈၼႆဝႆႉၶႃႈ ၽႂ်တိုတ်ႉႁဝ်းဢွၵ်ႇၶႃႈ။ ၵွပ်ႈၼၼ် တႃႇပေႃးဝႃႈႁဝ်းတေလီ တႃႇပေႃးဝႃႈႁဝ်းတေတူၵ်းသုမ်း မီးတီႈႁဝ်းၵူႈမဵဝ်း ၵူႈမဵဝ်းၶႃႈ။ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉတႄႉ ႁဝ်းလူဝ်ႇၶတ်းၸႂ်ဢဝ်။ ပေႃးလွင်ႈႁဝ်းတူၵ်းတႅမ်ႇၵႂႃႇၼႆၼႆၵေႃႈ ႁဝ်းလူဝ်ႇၶိုၼ်းတိုတ်ႉဢဝ် ပေႃးဝႃႈႁဝ်းဢွၵ်ႇၶႃႈ။ ၵွပ်ႈၼၼ်ၼႆ ပီႈၼွင်ႉၶဝ်ဢိူၺ်း ၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆဝႃႈ ႁဝ်းၶႃႈလူဝ်ႇၶိုၼ်းပိုင်ႈဢိင် တူဝ်ၸဝ်ႈၵဝ်ႇႁဝ်းၵူၺ်းၶႃႈၼေႃႈ။ ႁဝ်းတူၵ်းသုမ်းၼိုင်ႈမဵဝ်းၼိုင်ႈမဵဝ်း ၼႆ ႁဝ်းၶီၸႂ်မွင်ၸႂ်ၵေႃႈ ယေႃးၵႃႇတေၶဝ်ႈတူဝ်ႁဝ်းႁေ ႁဝ်းၵူၺ်းတေပဵၼ်ၶႃႈ။ ၵွပ်ႈၼၼ် ပၢႆးမၢၵ်ႈမီးႁဝ်းတူၵ်းသုမ်း သရေႇႁဝ်းတူၵ်းသုမ်းၵေႃႈ ယေႃးၵႃႇယႃႇပေႁႂ်ႈၶဝ်ႈမႃးၼႂ်းတူဝ်ႁဝ်းႁေတူၵ်းသုမ်းၼၼ်ႉၼႆ ပဵၼ်ႁဝ်းလူဝ်ႇပိုင်ႈဢိင်တူဝ်ႁဝ်းၶႃႈ။ ၵွပ်ႈၼၼ်ၼႆ လွင်ႈၸႂ်လဵၵ်ႉၸိူဝ်းၼႆႉ ဝၢင်းပႅတ်ႈၵမ်းႁေလႄႈၼႆ မီးယူႇၼႂ်းဢုင်ၼႆၵေႃႈ တိုတ်ႉဢဝ်ပဝၸဝ်ႈၵဝ်ႇဢွၵ်ႇမႃးၶႃႈၼႃႈ။ ဢီႈသင်ၵေႃႈ မၼ်းဢမ်ႇယူႇတီႈလဵဝ်တႃႇသေႇၶႃႈ။ မိူဝ်ႈၶိုၼ်ႈၵေႃႈမီး မိူဝ်ႈလူင်းၵေႃႈမီးၼႆၶႃႈ။